မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 31 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တင်းသၢမ်တွၼ်ႈၼႆႉၵေႃႈ ပဵၼ်ၶၢဝ်ႇငၢဝ်း ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်း လွင်ႈႁဵတ်းၵၢၼ် ပီႈၼွင်ႉႁႅင်းၵၢၼ် ဢမ်ႇဝႃႈတေပဵၼ် ႁဵတ်းၵၢၼ်တီႈၼႂ်းၵၢတ်ႇ ႁဵတ်းၵၢၼ်တီႈသႅင်ႇလၢၼ်ႉ ၵၢၼ်မႄႈဝၢၼ်ႈ ၵၢၼ်ႁဵတ်းႁၢင်ႈ လႄႈၸိူဝ်းၼႆႉၼေႃႈ။ ႁဝ်းမႃးႁပ်ႉထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵႂႃႇပဵၼ်တွၼ်ႈၶႃႈ။ ဢွၼ်တၢင်းသုတ်း တီႈဢၼ်ပီႈၼွင်ႉၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉ ပဵၼ်တီႈမိူင်းၵွၵ်ႇ ၵုင်းထဵပ်ႈ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 3 ပီ 2026 ၼႆႉ ၽူႈမီးပုၼ်ႈၽွၼ်းၶဝ် လၢႆၾၢႆႇ လူင်းပိုၼ်ႉတီႈၵူတ်ႇထတ်း ဝၢႆးလင်သေ လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈဝႃႈ မီးႁႅင်းၵၢၼ်ယၢၼ်မိူင်း လွမ်ၵႃႉၶၢႆတီႈၼႂ်းၵၢတ်ႇ တီႈႁိမ်းႁွမ်း သုၼ်ၵၢင်ၵၢတ်ႇမွၵ်ႇမႆႉ ၵၢတ်ႇၶၢႆမွၵ်ႇၶႃႈၼေႃႈ ဢၼ်မီးဝႆႉယူႇတီႈမိူင်းၵွၵ်ႇ ၵုင်းထဵပ်ႈၼႆဢေႃႈ။ ၽိူဝ်ႇဝႃႈလူင်းပိုၼ်ႉတီႈၵူတ်ႇထတ်းၼႆၵေႃႈ ႁူပ်ႉထူပ်းႁၼ်ႁႅင်းၵၢၼ်ယၢၼ်မိူင်းတီႈၼႂ်းၵၢတ်ႇၼၼ်ႉ တင်းမူတ်းမီးယူႇမွၵ်ႈၵဝ်ႈၵေႃႉၶႃႈ။ ပဵၼ်ၵူၼ်းၶႅမ်ႇပူဝ်းတီးယႃးၼိုင်ႈၵေႃႉ၊ ၵူၼ်းမိူင်းႁူမ်ႈတုမ်ပႅတ်ႇၵေႃႉ၊ ပဵၼ်ၽူႈၸၢႆးသွင်ၵေႃႉ၊ ၽူႈယိင်းႁူၵ်းၵေႃႉ။ ၸိူဝ်းၶဝ်ၼၼ်ႉ မီးဝတ်းဝႂ်ထုၵ်ႇမႅၼ်ႈၶႃႈ။ ၵူၺ်းၵႃႈဝႃႈ ၶဝ်သမ်ႉၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်း ႁဵတ်းၵၢၼ်ဢၼ်ပိူၼ်ႈႁႄႉႁၢမ်ႈဝႆႉၼႆၼၼ်ႉဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၵေႃႈ ၸင်ႇလႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈသေ ပိူဝ်ႈတႃႇတေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၶျွင်ႈ 7 တၢင်ႇဝႆႉၼေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉသမ်ႉပဵၼ်တီႈဝဵင်းၵဵင်းမႂ်ႇၶႃႈဢေႃႈ။ လဝၵ ၵဵင်းမႂ်ႇ လူင်းပိုၼ်ႉတီႈၵူတ်ႇထတ်း တီႉၺွပ်းလႆႈႁႅင်းၵၢၼ်သၢမ်ၵေႃႉ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လဝၵ ၵဵင်းမႂ်ႇ လႆႈလူင်းပိုၼ်ႉတီႈၵူတ်ႇထတ်း ၼႂ်းပိုၼ်ႉတီႈ ဢိူင်ႇသၼ်သၢႆးၼွႆႉ ၸႄႈဝဵင်းသၼ်သၢႆး ၸႄႈတွၼ်ႈၵဵင်းမႂ်ႇ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ မီးလွင်ႈလွမ်ၸၢင်ႈၵူၼ်းယၢၼ်မိူင်းမႃးႁဵတ်းၵၢၼ် လူၺ်ႈဢမ်ႇၸွမ်းမၢႆမီႈ။ ၽိူဝ်ႇဝႃႈလူင်းပိုၼ်ႉတီႈၵူတ်ႇထတ်းၼႆၵေႃႈ တီႉၺွပ်းၵုမ်းတူဝ်လႆႈ ၵူၼ်းမိူင်းႁူမ်ႈတုမ်ၶႃႈၼေႃႈ သွင်ၵေႃႉ၊ ပေႃးယဝ်ႉၵေႃႈ ၵူၼ်းဢၼ်ၸႂ်ႉဝႆႉဝႂ်ပိုၼ်ႉတီႈသုင်ၼႆႉ ၼိုင်ႈၵေႃႉၶႃႈ။ လႆႈတွင်ႈလႆႈထၢမ်သေ လႆႈႁူႉဝႃႈ ၶဝ်တင်းသၢမ်ၵေႃႉၼႆႉၶႃႈၼႃ ပဵၼ်ၵူၼ်း တီႈဢၼ်မႃးႁဵတ်းၵၢၼ် တီႈသႅင်ႇလၢၼ်ႉၼႆႉၼႆဢေႃႈ။ တွၼ်ႈတႃႇၵူၼ်းတီႈဢၼ်ပဵၼ်ၵူၼ်းမိူင်းႁူမ်ႈတုမ် ၵေႃႉထီႉၼိုင်ႈၼၼ်ႉတႄႉၵေႃႈ လၢတ်ႈဝႃႈ မီးဝႂ်ၶႂၢင်ႉႁဵတ်းၵၢၼ်ယူႇ ၵူၺ်းၵႃႈဝႃႈ ၼႂ်းဝတ်းဝႂ်ၼၼ်ႉ သမ်ႉတႅမ်ႈဝႃႈပဵၼ်ၵမ်ႇမၵွၼ်းၶႃႈၼႃ။ ၵူၺ်းၼႃႇဝႃႈ သမ်ႉလႆႈၶၢႆႉမႃးႁဵတ်းၵၢၼ်ပဵၼ်ၶျၢင်ႉ ပဵၼ်ၵူၼ်းႁဵတ်းၼဵပ်ႉမိုဝ်းၸိူင်ႉၼႆၼေႃႈ။ မၼ်းပဵၼ်ၵၢၼ်တီႈဢၼ်ႁႄႉႁၢမ်ႈ ဢမ်ႇပၼ်ႁႅင်းၵၢၼ်ယၢၼ်မိူင်းႁဵတ်းၼႆလႄႈၵေႃႈ ၺႃးဢဝ်တၢင်းၽိတ်းၼႂ်းတွၼ်ႈၼႆႉၶႃႈ။ တီႈသႅင်ႇလၢၼ်ႉၼႆႉ မၼ်းၼၢင်းၼႆႉၵေႃႈ မႃးႁဵတ်းၵၢၼ်လႆႈမွၵ်ႈ 1 လိူၼ်ၸိူဝ်းၼႆႉယဝ်ႉ လႆႈႁပ်ႉငိုၼ်းလိူၼ်ၼႆႉ 8000 ဝၢတ်ႇၶႃႈ။ ထႅင်ႈၵေႃႉထီႉသွင်သမ်ႉ လၢတ်ႈဝႃႈ မႃးႁဵတ်းၵၢၼ်တီႈသႅင်ႇၼႆႉၶႃႈၼေႃႈ ပဵၼ်ၶျၢင်ႉၶႃႈ ပဵၼ်ၵူၼ်းတီႈႁဵတ်းႁၢင်ႈႁဵတ်းၽၢင် မွၵ်ႈ 2 လိူၼ်ၸိူင်ႉၼႆယဝ်ႉ လႆႈႁပ်ႉၵႃႈၸၢင်ႈ 1 လိူၼ်လႂ်ၼႆႉ 10000 ဝၢတ်ႇၼႆၶႃႈ။ ထႅင်ႈၵေႃႉၼိုင်ႈသမ်ႉ လၢတ်ႈဝႃႈ မႃးႁဵတ်းၵၢၼ်တီႈသႅင်ႇလၢၼ်ႉၼႆႉ ပဵၼ်မႄႈဝၢၼ်ႈ လႆႈႁိုင်မွၵ်ႈ 1 လိူၼ်ၸိူဝ်းၼႆႉယဝ်ႉ လႆႈႁပ်ႉငိုၼ်းလိူၼ် 5000 ဝၢတ်ႇၼႆဢေႃႈ။ တင်းသၢမ်ၵေႃႉၼႆႉၶႃႈၼေႃႈ ၶဝ်ၵေႃႈဢမ်ႇလႆႈႁဵတ်းၸွမ်းၼင်ႇဢၼ်ပၵ်းပိူင်မၢႆမီႈ တႅမ်ႈဝႆႉ တမ်းဝၢင်းဝႆႉ ႁဵတ်းၸိူင်ႉၼႆႁေၵေႃႈ ထုၵ်ႇၺႃးဢဝ်တၢင်းၽိတ်းၵႂႃႇၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈသၼ်သၢႆး ပိူဝ်ႈတႃႇၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ႁဵတ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉၼႆၶႃႈၼႃ ၸိူဝ်းၶဝ်ၼႆႉၵေႃႈ ၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈႁဵတ်းၵၢၼ်ဢၼ်ၸဝ်ႈၵဝ်ႇမီးသုၼ်ႇလႆႈႁဵတ်း။ မၢင်ၵေႃႉၼႆႉသမ်ႉ မိူၼ်ၸိူင်ႉၼင်ႇမႄႈဝၢၼ်ႈၼႆၶႃႈၼေႃႈ မီးဝတ်းဝႂ်ယူႇ ႁႅင်းၵၢၼ်ၵေႃႈမီးသုၼ်ႇလႆႈႁဵတ်းယူႇမႄႈဝၢၼ်ႈ ၵူၺ်းၵႃႈဝႃႈဢမ်ႇလႆႈၶၢႆႉ မိူၼ်ၼင်ႇတီႈႁဵတ်းၵၢၼ်ၶႃႈၼေႃႈ။ ၼႂ်းဝတ်းဝႂ်ၼႆႉ တႅမ်ႈဝႆႉၸိုဝ်ႈပေႃႈလဵင်ႉမႄႈလဵင်ႉၵေႃႉၼိုင်ႈ တီႈႁဵတ်းၵၢၼ်တီႈၼိုင်ႈ ဢၼ်ႁဝ်းၶႃႈၵႂႃႇႁဵတ်းၵၢၼ်တႄႉသမ်ႉၼႆ သမ်ႉပဵၼ်ၸွမ်းပေႃႈလဵင်ႉမႄႈလဵင်ႉထႅင်ႈၵေႃႉ တီႈႁဵတ်းၵၢၼ်ၵေႃႈပဵၼ်ထႅင်ႈတီႈၼိုင်ႈ မၼ်းဢမ်ႇမိူၼ်ၵၼ်တင်းၼႂ်းဝတ်းဝႂ်ၸိူင်ႉၼႆဢေႃႈ။ ၼႂ်းတွၼ်ႈၼႆႉၵေႃႈ ၶႂ်ႈယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉၶႃႈပႃးၼေႃႈ။ ဢမ်ႇသင်ထုၵ်ႇ ပေႃးဝႃႈၺႃးမိူဝ်ႈပိူၼ်ႈထတ်းၼႆ ပေႃးဝႃႈမၼ်းဢမ်ႇမႅၼ်ႈတီႈလဵဝ်ၵၼ်ၼႆ ၵူဝ်ၸၢင်ႈၺႃးဢဝ်တၢင်းၽိတ်းၼႆၼေႃႈ။ ပေႃးယဝ်ႉၵေႃႈ ၶႂ်ႈယွၼ်းၼႄႉၼမ်းဝႃႈ ပေႃးပဵၼ်လႆႈၶႃႈၼႃ ဝတ်းဝႂ်ပီႈၼွင်ႉႁဝ်းၶႃႈၼၼ်ႉ ႁဵတ်းၸွမ်းပေႃႈလဵင်ႉၼၢႆးၸၢင်ႈ ဢၼ်ပီႈၼွင်ႉၶႃႈယူႇၸွမ်းတႄႉ ႁဵတ်းၵၢၼ်ၸွမ်းတႄႉၼႆ တေတိူဝ်းလွတ်ႈၽေးၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ ဢၼ်ၼႆႉၵေႃႈပဵၼ်တီႈဝဵင်းၵဵင်းမႂ်ႇၶႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈထီႉ 3 ပီ 2026 ၼႆႉ လဝၵ ၵဵင်းမႂ်ႇ လႆႈလူင်းပိုၼ်ႉတီႈ ၵူတ်ႇထတ်း တီႈဢိူင်ႇၾႃႉႁၢမ်ႉ ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းလွမ်ၸၢင်ႈၵူၼ်းယၢၼ်မိူင်း မႃးႁဵတ်းၵၢၼ် လူၺ်ႈဢမ်ႇၸွမ်းမၢႆမီႈ။ ၽိူဝ်ႇဝႃႈ လူင်းပိုၼ်ႉတီႈၵူတ်ႇထတ်းယဝ်ႉၼႆၵေႃႈ တီႉယွပ်းၵုမ်းတူဝ်လႆႈ ၵူၼ်းယၢၼ်မိူင်းတင်းမူတ်း ၸဵတ်းၵေႃႉ ပဵၼ်ၵူၼ်းမိူင်းႁူမ်ႈတုမ် သၢမ်ၵေႃႉ၊ ၵူၼ်းပိုၼ်ႉတီႈသုင် သၢမ်ၵေႃႉ၊ ၵူၼ်းလၢဝ်း ၼိုင်ႈၵေႃႉ။ လႆႈတွင်ႈလႆႈထၢမ်သေ လႆႈႁူႉဝႃႈ သၢမ်ၵေႃႉၼၼ်ႉ ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ၶႃႈ။ ထႅင်ႈသီႇၵေႃႉသမ်ႉ မီးဝႂ်ၶႂၢင်ႉႁဵတ်းၵၢၼ်ယူႇၼႃႇ။ ဢေႃႈ ၵူၺ်းၵႃႈဝႃႈ ဝၢႆးသေၶဝ်မႃးႁဵတ်းၵၢၼ်တီႈသႅင်ႇလၢၼ်ႉၼႆႉ ၶၢဝ်းတၢင်း 2 လိူၼ်ယဝ်ႉ ၶဝ်သမ်ႉဢမ်ႇလႆႈၵႂႃႇတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်ဝႃႈ ၶၢႆႉပေႃႈလဵင်ႉၼၢႆးၸၢင်ႈ ၶၢႆႉတီႈႁဵတ်းၵၢၼ်ယဝ်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈမႄႈပိင်း ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွႆးၽဵၵ်ႉ လဝၵ ၵဵင်းမႂ်ႇ တၢင်ႇဝႆႉၵမ်းသိုဝ်ႈၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၼႂ်းတွၼ်ႈတူတ်ႈတၢမ်ႇၶႃႈၼေႃႈ။ တွၼ်ႈတႃႇႁႅင်းၵၢၼ်ယၢၼ်မိူင်း သင်ဝႃႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်သေႁဵတ်းၵၢၼ် ဢမ်ႇၼၼ်ၵေႃႈ ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်း ပေႃးဝႃႈၼႆၸိုင်ၼႆ ၸၢင်ႈၺႃးတူတ်ႈတၢမ်ႇ မႂ်ငိုၼ်း 5000 တေႃႇထိုင် 50000 ဝၢတ်ႇ။ ပေႃးယဝ်ႉၵေႃႈ တေထုၵ်ႇၺႃးဢဝ်တူဝ်သူင်ႇပွၵ်ႈၶိုၼ်းမိူင်း လႄႈ ႁႄႉႁၢမ်ႈဢမ်ႇပၼ်ၶဝ်ႈမိူင်းထႆး ဢမ်ႇပၼ်ယွၼ်းၶႂၢင်ႉဝႂ်ႁဵတ်းၵၢၼ် တႃႇၶၢဝ်းတၢင်း 2 ပီ။ တွၼ်ႈတႃႇပေႃႈလဵင်ႉၼၢႆးၸၢင်ႈသမ်ႉ ၸၢင်ႈၺႃးမႂ်ငိုၼ်း 10000 တေႃႇထိုင် 100,000 ဝၢတ်ႇ တေႃႇႁႅင်းၵၢၼ်ၼိုင်ႈၵေႃႉ။ သင်ဝႃႈႁဵတ်းၽိတ်းယဝ်ႉ ႁဵတ်းၽိတ်းထႅင်ႈၼႆၸိုင် ၸၢင်ႈၺႃးတူတ်ႈတၢမ်ႇၶွၵ်ႈပႃး 1 ပီ မႂ်ငိုၼ်း 200,000 ဝၢတ်ႇ။ ပေႃးယဝ်ႉၵေႃႈ ႁႄႉႁၢမ်ႈဢမ်ႇပၼ်ၸၢင်ႈၵူၼ်းယၢၼ်မိူင်းၼႆႉ တႃႇၶၢဝ်းတၢင်း 3 ပီၼႆဢေႃႈ။ ဢေႃႈၶႃႈ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလွင်ႈယႂ်ႇၶႃႈၼေႃႈ တွၼ်ႈတႃႇပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆႉၶႃႈၼႃႇ။ ပီႈၼွင်ႉၶႃႈ တီႈလႆႈႁၼ်မႅၼ်ႈၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ မိူဝ်ႈဢမ်ႇပႆႇပဵၼ်ၼႆႉၵူၺ်းၶႃႈၼေႃႈ ႁဝ်းၶႃႈၸၢင်ႈၾၢင်ႉပၼ်ၵၼ်လႆႈ။ ပေႃးဝႃႈၺႃးမႃးယဝ်ႉၼႆတႄႉ မၼ်းၵေႃႈယၢပ်ႇယဝ်ႉၶႃႈၼႃႇ။ ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆႉ ႁဝ်းတေႁၼ်လႆႈဝႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈတိူဝ်းၶဵင်ႈၶႅင်ထတ်းၶႃႈၼေႃႈ။ ဢမ်ႇဝႃႈတေပဵၼ်ၸွမ်းသႅင်ႇလၢၼ်ႉ ၶၢႆတၢင်းၵိၼ်တၢင်းယမ်ႉ သႅင်ႇႁဵတ်းႁၢင်ႈ လႄႈၸိူဝ်းၼႆႉၼေႃႈ ပႃးၸဵမ်ၼႂ်းၵၢတ်ႇၼႆႉၼေႃႈ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၵေႃႈဢမ်ႇႁူႉၼႃႇ။ တီႈၼႂ်းႁွင်ႈၵၢၼ်ၶၢဝ်ႇထႆး ႁွင်ႈၵၢၼ်ၶၢဝ်ႇထႆး လၢႆလၢႆႁွင်ႈၵၢၼ် ပိူၼ်ႈၵေႃႈဢဝ်ပိုၼ်ၽႄႈဢေႃႈ လွင်ႈၸိူဝ်းၼႆႉ။ ပေႃးယဝ်ႉၵေႃႈ မီးၵူၼ်းမႃးပၼ်တၢင်းႁၼ်ထိုင်တင်းၼမ်ၶႃႈၼႃႇ၊ ပိူၼ်ႈမႃးပွင်ႇလႅင်း တီႈၼၼ်ႈၵေႃႈမီးၶႃႈ တီႈၼႆႈၵေႃႈမီးၶႃႈ သင်ၶႃႈႁဵတ်းၼႆၼႃႇ။ ယဝ်ႉ ပီႈၼွင်ႉၶႃႈ ၸွင်ႇၾၢင်ႉထွမ်ႇမႅၼ်ႈယဝ်ႉဢမ်ႇႁူႉၼေႃႈ။ တီႈဢၼ်ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈထတ်းၼႆႉ ပိူၼ်ႈၵေႃႈတေလၢတ်ႈဝႃႈ ဝၢႆးလင်သေလႆႈႁပ်ႉတိူင်ႇလၢတ်ႈ မၼ်းပွင်ႇဝႃႈ ၵူၼ်းၼႂ်းပိုၼ်ႉတီႈ ပိူၼ်ႈပၵ်းတႃတူၺ်းဝႆႉၽွင်ႈယဝ်ႉ ၽိူဝ်ႇပိူၼ်ႈမၼ်ႈၸႂ်ဝႃႈ ဢေႃႈ ၵူၼ်းၵေႃႉၼႆႉၼႆႉ မီးလွမ်ႁဵတ်းၵၢၼ်ၸိူင်ႉၼၼ်ၸိူင်ႉၼႆၵေႃႈ ပိူၼ်ႈတိူင်ႇလၢတ်ႈၼၼ်ႉၼႃႇၼေႃႈ။ ဢမ်ႇၼၼ် တီႈႁဝ်းၶႃႈ ၶဝ်ႈၸႂ်ၵၼ်ငၢႆႈငၢႆႈ တီႈဝႃႈပိူၼ်ႈၸႅင်ႈဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ ၵေႃႈၵႆႉၽေးႁႂ်ႈလႆႈဝႄႈၽေးဝႆႉၵွၼ်ႇၶႃႈၼေႃႈ။ ၶႅၼ်းတေႃႈ သိုပ်ႇပိုၼ်ၽႄႈသျႄးၵႂႃႇ ႁႂ်ႈၸၢင်ႈၾၢင်ႉပၼ်ၵၼ်ၶႃႈၼေႃႈ ၼႂ်းတူင်ႇဝူင်းပီႈၼွင်ႉႁဝ်းၶႃႈ။ ပေႃးပဵၼ်မႃးယဝ်ႉ မၼ်းယၢပ်ႇၶႃႈၼေႃႈ။ ဢီးလူၵၼ်ယူႇၵေႃႈ ဢမ်ႇၸၢင်ႈႁိုဝ်ၶႃႈၼႃႇ။ မၢင်ၵေႃႉၼႆႉ မီးလုၵ်ႈမီးလၢင်းဝႆႉႁေ ဢမ်ႇတေႁိုဝ်ၼၼ်ႉ။ ဢေႃႈၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ယဝ်ႉၵေႃႈ မၢင်ၵေႃႉၵေႃႈ တေမီးၵႂၢမ်းထၢမ်ဝႃႈ ပေႃးၼၼ် ႁဝ်းဢမ်ႇတေႁိုဝ်လႃႇၼႆ ၶတ်းၸႂ်ႁဵတ်းၸွမ်းပၵ်းပိူင်ၼၼ်ႉယဝ်ႉၶႃႈ။ ၵိၼ်ဝၢၼ်ၼွၼ်းလပ်းလီၼႃႇၶႃႈၼေႃႈ။ ၼႂ်းဝတ်ႉဝႆႉႁဝ်းတႅမ်ႈဝႆႉ ႁဵတ်းၵၢၼ်ႁၢင်ႈ ႁဝ်းၵေႃႈႁဵတ်းၵၢၼ်ဢၼ်ၼၼ်ႉ ၸိူင်ႉၼႆၼေႃႈ။ ပေႃးဝႃႈႁဝ်းၶႃႈႁဵတ်းထုၵ်ႇမႅၼ်ႈတႄႉၵေႃႈ ပိူၼ်ႈၵေႃႈဢမ်ႇၸၢင်ႈမႃးၺွပ်းႁဝ်းလႆႈၼႆၶႃႈၼေႃႈ။ မႂ်ႇသုင်ၶႃႈ။